မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၶူပ်ႉထူပ်းႁၼ်လုၵ်ႈဢွၼ်ႇၶႄႇ 164 ၵေႃႉ ဢဝ်ပေႃႈထႆးဢၼ်တူႉၼႆႉၶႃႈ မႃးႁပ်ႉႁွင်း ပိူဝ်ႈတႃႇႁဵတ်းဝႂ်ၵိူတ်ႇ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၸတ်းႁဵတ်း ပၢင်သပ်းၸႅင်ႈၶၢဝ်ႇၶႃႈ လွင်ႈၶဝ်တီႉၺွပ်းၵုမ်းတူဝ် ပေႃႈထႆးဢၼ်ၸႂ်ႈပေႃႈတႄႉၶႃႈၼေႃႈ တီႈႁပ်ႉၸၢင်ႈ ႁပ်ႉႁွင်းဝႂ်ၵိူတ်ႇပၼ် ၵူၼ်းယၢၼ်မိူင်း ႁူမ်ႈပႃးတင်း ၽူႈမီးပုၼ်ႈၽွၼ်း တီႈႁူင်းယႃပုၵ်ႉၵလိၵ တၢင်းပွတ်းတွၼ်ႈၾင်ႇထူၼ်းပူႇရီႇ တီႈၼိုင်ႈၼႆၶႃႈ လႄႈတင်း ၸဝ်ႈၼႃႈတီႈႁွင်ႈၵၢၼ်ၾၢႆလုမ်း တီႈၼိုင်ႈ တၢင်းပွတ်းတွၼ်ႈၾင်ႇထူၼ်းပူႇရီႇ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ႁူမ်ႈၵၼ်လၢႆပႃႈလၢႆၾၢႆႇ ၶဝ်တီႉၺွပ်းၵုမ်းတူဝ် ၼၢင်းသၢဝ် သေႃးသိူဝ်ၼႆၶႃႈ ဢၼ်ၼႆႉပဵၼ်ၸိုဝ်ႈလဵၼ်ႈၵူၺ်းၶႃႈၼေႃႈ ပဵၼ်ၸဝ်ႈၼႃႈတီႈၶွင်ႁူင်းယႃပုၵ်ႉၵလိၵ တၢင်းပွတ်းတွၼ်ႈထူၼ်းပူႇရီႇ ဢၼ်ႁဵတ်းၼႃႈတီႈပုၼ်ႈၽွၼ်း ပဵၼ်ၼၢႆးၼႃႈပွႆးၸႃး ၵပ်းသိုပ်ႇၵပ်းသၢၼ် ၸွႆႈၵဵဝ်ႇပၼ်ၼႂ်းၵႄႈၼႂ်းၵၢင်မၼ်းၶႃႈ။ ပေႃးယဝ်ႉၵေႃႈ ႁႃလုၵ်ႈၵႃႉ ဢၼ်ပဵၼ်ပီႈၼွင်ႉၸၢဝ်းၶႄႇၼႆႉ ႁႂ်ႈမႃးၵိူတ်ႇတီႈႁူင်းယႃ တီႈဢၼ်မၼ်းၼၢင်းႁဵတ်းၵၢၼ်ၼၼ်ႉ ၼႂ်းၵႃႈၶၼ် ၵႃႈၽႅၵ်ႉၵဵတ်ႉ 70,000 ဝၢတ်ႇၶႃႈ။ မၼ်းၼၢင်းတႄႉၵေႃႈ လႆႈၵႃႈၼၢႆးၼႃႈ ၵႃႈၵပ်းသၢၼ်ၼႆႉ မွၵ်ႈ 20,000 ဝၢတ်ႇ လႄႈၸိူဝ်းၼႆႉဢေႃႈ။ လႆႈႁူႉဝႃႈ ႁဵတ်းၸိူင်ႉၼႆမႃးၼႆႉ ၶၢဝ်းတၢင်းႁိုင် 5 ပီ လႄႈၸိူဝ်းၼႆႉယဝ်ႉ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းသဵၼ်ႈသၢႆမၢႆ တီႈႁူင်းယႃတီႈၼၼ်ႈသေ ႁူပ်ႉထူပ်းႁၼ်ဝႃႈ ၵူၼ်းၶႄႇတီႈဢၼ်ဢဝ်ပေႃႈထႆးမႃးႁပ်ႉႁွင်းၵၢၼ်ၵိူတ်ႇၼႆႉၶႃႈၼႃႇ မီး 164 ၵေႃႉၶႃႈ ၼႂ်းၶၢဝ်းတၢင်း 5 ပီတီႈပူၼ်ႉမႃး။ ပေႃးယဝ်ႉၵေႃႈ ဢမ်ႇႁူပ်ႉထူပ်းႁၼ် ပိုၼ်းဢၼ်မႃးၽၢၵ်ႇတွင်ႉ တီႈဢၼ်မီးပေႃႈထႆးၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ယူႇယူႇ ႁူင်းယႃၼႆႉၵေႃႈ သမ်ႉႁပ်ႉႁွင်းဝႂ်ၵိူတ်ႇ လူၺ်ႈဝႃႈ ပေႃႈလုၵ်ႈဢွၼ်ႇၼႆႉ ပဵၼ်ၵူၼ်းထႆး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ယင်းတီႉၺွပ်းၵုမ်းတူဝ်လႆႈထႅင်ႈ ၼၢင်းသၢဝ်ထႅင်ႈၵေႃႉၼိုင်ႈ ဢၼ်ၼႆႉသမ်ႉပဵၼ်ၸဝ်ႈၼႃႈတီႈၼႂ်းလုမ်းၼေႃႈ တၢင်းၾင်ႇထူၼ်းပူႇရီႇမိူၼ်ၵၼ် ပဵၼ်ၼိုင်ႈၼႂ်းၽူႈႁူမ်ႈလွင်ႈတူင်ႉၼိုင်ႁဵတ်းသၢင်ႈ ၼႂ်းပွၵ်ႈၵမ်းၼႆႉၶႃႈ။ ဢၼ်ၼႆႉသမ်ႉႁဵတ်းၼႃႈတီႈပုၼ်ႈၽွၼ်းလူင်းသဵၼ်ႈသၢႆမၢႆ မိူၼ်ၼင်ႇဝႃႈ ႁပ်ႉႁွင်းလုၵ်ႈဢွၼ်ႇလႄႈ ဢွၵ်ႇပၼ်ဝႂ်ၵိူတ်ႇပၼ်လုၵ်ႈဢွၼ်ႇၵူၼ်းၶႄႇၶဝ် ႁဵတ်းၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉၶႃႈၼေႃႈ ဢၼ်သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း သိုပ်ႇၵႂႃႇထႅင်ႈၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လွင်ႈတူင်ႉၼိုင်ႁဵတ်းသၢင်ႈၸိူင်ႉၼင်ႇၼႆၼႆႉ မၼ်းတိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်းဝၢၼ်ႈမိူင်းတႄႉတႄႉဝႃႈဝႃႈ ၵွပ်ႈပိူဝ်ႈဝႃႈ သင်ဝႃႈလႆႈဝႂ်ထႆးၵႂႃႇယဝ်ႉ ပေႃးဝႃႈၼႆၸိုင် မၼ်းၵေႃႈၸၢင်ႈလႆႈႁပ်ႉသုၼ်ႇလၢႆလၢႆလွင်ႈ ဢမ်ႇဝႃႈတေပဵၼ်လွင်ႈၵၢၼ်ႁဵၼ်းၵၢၼ်သွၼ် လွင်ႈၵၢၼ်ပဵၼ်ၸဝ်ႈၶွင်ၶူဝ်းၶွင်ငိုၼ်းၶမ်း တီႈလိၼ်ႁိူၼ်းယေး ယဝ်ႉၵေႃႈ ၽွၼ်းပၢင်ႈၽွၼ်းလီ တၢင်ႇၸိူဝ်ႉတၢင်ႇပိူင် ၸိူင်ႉၼႆထႅင်ႈႁဵတ်းၼႆဢေႃႈ။ လႄႈသင်ၸိူဝ်ႉၼင်ႇဝႃႈ ၵူၼ်းၸိူဝ်းဢၼ်လႆႈဝႂ်ထႆးၵႂႃႇယဝ်ႉ ၵႂႃႇမီးလွင်ႈႁဵတ်းတၢင်းသၢင်ႈ လွင်ႈတူင်ႉၼိုင်ႁဵတ်းတၢင်းသၢင်ႈ ဢၼ်ဢမ်ႇလီဢမ်ႇလၵ်း မိူၼ်ၸိူင်ႉဝႃႈ လႅၼ်ပိူၼ်ႈၼိူဝ်ဢွၼ်ႊလၢႆႊႁႃႉသင်ႁႃႉႁဵတ်းၼႆ ဢၼ်ၼႆႉၵေႃႈ ယိင်ႈၶႅၼ်းတေၸၢင်ႈႁဵတ်းသၢင်ႈလွင်ႈတိူဝ်ႉၶိူၵ်ႈ ႁႅင်းတိူဝ်ႉၶိူၵ်ႈႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈၼႆ လႆႈဢဝ်တူဝ်ၸိူဝ်းၶဝ်တင်းသဵင်ႈတင်းမူတ်းၼႆႉၶႃႈ ၶပ်းၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီး ပေႃးယဝ်ႉၵေႃႈ တဵၵ်းတိူဝ်းၶႂၢၵ်ႈႁႃၵူၼ်းတီႈဢၼ်ၵဵဝ်ႇၶွင်ႈ တင်းသဵင်ႈတင်းမူတ်းၵႂႃႇ ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇၼႂ်းတွၼ်ႈၶွင်ႁွင်ႈၵၢၼ်လူင်ၾၢႆႇၽွင်းငမ်းတႄႉၵေႃႈ လႆႈပွင်ႇလႅင်းထိုင်ပၼ် ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈ ႁႂ်ႈလႆႈၶပ်းၶိုင်ႁဵဝ်ႇၵေႃႈ ထွၼ်ပႅတ်ႈၶိုၼ်းသဵၼ်ႈသၢႆမၢႆ ၵူၼ်းၸိူဝ်းဢၼ်လႆႈၵႂႃႇ လူၺ်ႈတီႈဢမ်ႇၸွမ်းပိူင် ပေႃးယဝ်ႉၵေႃႈ ထွၼ်ပႅတ်ႈၶိုၼ်းဝႂ်ထႆးတီႈလုၵ်ႈဢွၼ်ႇ ဢၼ်လႆႈ သၼ်ႇၶျၢတ်ႈ ၵႂႃႇလူၺ်ႈတီႈဢၼ်ဢမ်ႇၸွမ်းပိူင် လႆႈၸိူဝ်းၼႆႉၶႃႈ။ ပေႃးယဝ်ႉၵေႃႈ သူင်ႇၶေႃႈမုၼ်းပၼ်တီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ႁႂ်ႈလႆႈၶပ်းၶိုင် ၵဵဝ်ႇၵပ်းလွင်ႈၵူၼ်းယၢၼ်မိူင်း ဢၼ်ႁဵတ်းသၢင်ႈဢမ်ႇၸွမ်းပိူင် ဝႃႈသင်ဝႃႈၸိူင်ႉၼႆ ပႃးႁဵတ်းၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တေမီးလွင်ႈတင်ႈၵေႃႇၵမ်ႇမၵၢၼ် ၵူတ်ႇထတ်းႁႃၶေႃႈမုၼ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ၵဵဝ်ႇလူၺ်ႈလွင်ႈၸဝ်ႈၼႃႈတီႈပုၼ်ႈၽွၼ်း ၾၢႆႇလူင်ပွင်ၸိုင်ႈ ဢၼ်မီးလွင်ႈၵဵဝ်ႇၶွင်ႈၸွမ်း လွင်ႈႁဵတ်းတၢင်းသၢင်ႈၼႂ်းပွၵ်ႈၵမ်းၼႆႉၼႆၶႃႈ ပိူဝ်ႈတႃႇတေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉၵေႃႈ မိူဝ်းၼႃႈၼႆႉ မီးၽႅၼ်တီႈတေၶဝ်ႈထၢမ်ပေႃႈမႄႈၶွင်လုၵ်ႈဢွၼ်ႇၶႄႇ ၸိူင်ႉၼႆပႃးထႅင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ တေၶပ်ႉၶိုင်ၵႂႃႇ ပဵၼ်တွၼ်ႈပဵၼ်တွၼ်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း လႄႈ ႁွင်ႈၵၢၼ်ၶၢဝ်ႇသၢမ်မိတိ တၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼႃႇ မိူဝ်ႈလဵဝ်မႃးႁႅင်းဝႆႉယူႇၶႃႈဢေႃႈ။ ၶၢဝ်ႇငၢဝ်းလွင်ႈၼႆႉၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵွၼ်ႇၼႆတႄႉၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉ ၶၢဝ်ႇၵေႃႈဝႃႈ တၢင်းႁူႉတၢင်းႁၼ်ၵေႃႈဝႃႈၼႆၶႃႈ။ မိူဝ်ႈလဵဝ်ၼႆႉ မၼုတ်ႉသႃႉၵူၼ်းႁဝ်းၶႃႈၼႆႉ မီးလွင်ႈဝူၼ်ႉၼမ်ၶမ်ၸႂ်ၼႆၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်ၵူၼ်းတီႈဝူၼ်ႉၼမ်ၶမ်ၸႂ်ၵူၺ်းႁႃႉ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇၵႂႃႇယဝ်ႉႁႃႉ လႄႈၸိူဝ်းၼႆႉၶႃႈ။ ႁဝ်းၶႃႈမႃးတူၺ်းၵူၼ်းတီႈဢၼ်ဝူၼ်ႉၼမ်ၶမ်ၸႂ်ယူဝ်းယူဝ်းၵူၺ်း ဢမ်ႇပႆႇထိုင်ၶၼ်ႈတီႈဝႃႈ မီးဝႆႉတၢင်းပဵၼ်ရေႃးၵႃႇၼၼ်ႉ ၶဝ်တေမီးၽၢင်ႁၢင်ႈ မိူၼ်ၸိူင်ႉၼင်ႇဝႃႈ ၼွၼ်းဢမ်ႇလပ်းၶႃႈ။ ဝူၼ်ႉၼမ်ၶမ်ၸႂ်ၼႃႇ ၼွၼ်းၵေႃႈဢမ်ႇလပ်းၶႃႈ။ ႁူႉသိုၵ်းဝႃႈ ႁိူဝ်ႉဢူၵ်းႁိူဝ်ႉၸႂ်ၼႃႇ ပဵၼ်ၵူၼ်းၶီႈလူင်ၶီႈလိုမ်းၼႆၶႃႈ။ ၸႂ်ၸႃႉ ၸႂ်ပိတ်း ၸႂ်ပွတ်း ၸႂ်လမ်ငၢႆႈၶႃႈ။ ႁူႉသိုၵ်းဝႃႈ ဢမ်ႇမီးဢဵၼ်မီးႁႅင်း ပဵၼ်ၵူၼ်းၵိၼ်ၼမ်ၼႃႇ ၵမ်းၵေႃႈၵိၼ်မဵဝ်း ၵိၼ်မဵဝ်း ဢမ်ႇၼၼ်ၵေႃႈ ၵိၼ်ဢေႇၼႃႇပူၼ်ႉတီႈၼႆဢေႃႈ။ ဢမ်ႇမီးလွင်ႈပၵ်းၸႂ်ၼိူဝ်သင်သေမဵဝ်းမဵဝ်း သမႃႇထိၵေႃႈပွတ်းၼႃႇ။ မိူၼ်ၸိူင်ႉပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈ ၵူၼ်းမၢင်ၵေႃႉၼႆႉ တေႁဵတ်းဢၼ်ၼၼ်ႉလူဝ်ႇလူဝ်ႇ ႁဵတ်းဢၼ်ၼႆႉလူဝ်ႇလူဝ်ႇၼႆ မၼ်းဢမ်ႇႁႅင်း ဢမ်ႇႁဵတ်းဢီႈသင် ႁဵတ်းတႄႉတႄႉဝႃႈဝႃႈ ဢမ်ႇႁဵတ်းဢီႈသင် မၼ်ႈမၼ်ႈၵိုမ်းၵိုမ်း ႁဵတ်းၸိူင်ႉၼႆၶႃႈ။ ထႅင်ႈၶေႃႈၼိုင်ႈၵေႃႈ ႁူႉသိုၵ်းဝႃႈ မႆႈဢူၵ်းမႆႈၸႂ်ဝႆႉယူႇတႃႇသေႇ။ ထႅင်ႈၶေႃႈၼိုင်ႈၵေႃႈ ႁူႉသိုၵ်းဝႃႈ တႃႇတေၶၢမ်ႈပူၼ်ႉ ပၼ်ႁႃပတိၶၢတ်ႈၵႂႃႇၼႆႉ ပေႉလႅပ်ႈယၢပ်ႇ ႁဵတ်းၸိူင်ႉၼႆဢေႃႈ။ ထႅင်ႈတွၼ်ႈၼိုင်ႈၵေႃႈ တိူဝ်ႉၶိူၵ်ႈတေႃႇၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵၢၼ်ႁဵၼ်း ၵၢၼ်ႁဵတ်းၵၢၼ် လႄႈၸိူဝ်းၼႆႉၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶၵ်ႉတီႈဝႃႈ ပဵၼ်ၵူၼ်းဝူၼ်ႉၼမ်ၶမ်ၸႂ်။ ၵမ်းၼႆႉ ႁဝ်းၶႃႈမႃးတူၺ်း ၵူၼ်းတီႈဢၼ်ၸပ်းယေႃးၵႃႇၵႂႃႇယဝ်ႉၼႆၶႃႈ။ ဢၼ်ထႆးၶဝ်တေႁွင်ႉဝႃႈ သိုမ်ႈသဝ်ႈ ယေႃးၵႃႇတၢင်းပဵၼ်ၶီႈငဝ်မွင်ၸႂ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉ ပဵၼ်ၵူၼ်းတီႈဢမ်ႇႁၼ်ၵႃႈၶၼ်တူဝ်ၸဝ်ႈၵဝ်ႇၶႃႈ။ ၶေႃႈထီႉသွင်ၵေႃႈ ႁူႉသိုၵ်းသဝ်ႈမွင် ဢမ်ႇမီးယိူင်းဢၢၼ်းယိူင်းမၢႆ ၸၢတ်ႈပၢၼ်ၼႆႉ ဢမ်ႇမီးလွင်ႈမုင်ႈမွင်းသင်ယဝ်ႉၼႆ။ ၶေႃႈထီႉသၢမ်ၼႆႉၵေႃႈ ႁူႉသိုၵ်းဝႃႈ တူဝ်ၸဝ်ႈၵဝ်ႇၼႆႉ ၽိတ်းယူႇတႃႇသေႇၼႆၶႃႈၼေႃႈ။ ႁူႉသိုၵ်းဝႃႈ ၸဝ်ႈၵဝ်ႇၼႆႉ သမ်ႉပေႃးဢမ်ႇလီဢမ်ႇလၵ်း ဢမ်ႇမီးၵႃႈမီးၶၼ်ၼႆ ပဵၼ်ၵူၼ်းဝူၼ်ႉၵႂႃႇၸိူင်ႉၼႆ။ ထႅင်ႈဢၼ်ၼိုင်ႈၵေႃႈ ႁိူဝ်ႉယူႇတႃႇသေႇ ၵူႈၶၢဝ်းယၢမ်း ဢမ်ႇမီးဢဵၼ်မီးႁႅင်းၶႃႈ။ ဢမ်ႇဝႃႈတေလၢတ်ႈတေၸႃ တေႁဵတ်းတေသၢင်ႈသင်ၵေႃႈ ပဵၼ်ၼႅၵ်ႉၵတိပ်ႉလူင်းၵႂႃႇသဵင်ႈမူတ်းၼႆဢေႃႈ။ ထႅင်ႈၶေႃႈၼိုင်ႈၶႃႈ ၼွၼ်းၼမ် ဢမ်ႇၼၼ်ၵေႃႈ ၼွၼ်းဢေႇပူၼ်ႉၼႆဢေႃႈ။ ထႅင်ႈၶေႃႈၼိုင်ႈသမ်ႉ ၵဵပ်းတူဝ်ၶႃႈ ဢဝ်တူဝ်ၼႆႉဢွၵ်ႇယၢၼ်တူင်ႇဝူင်းၵူၼ်း ၸိူၵ်ႈယူႇႁင်းၵူၺ်းၵေႃႉလဵဝ် ဝႃႈၸိူင်ႉၼႆၶႃႈ။ ထႅင်ႈဢၼ်ၼိုင်ႈသမ်ႉ ဢမ်ႇမီးႁႅင်းၸႂ် ဢမ်ႇဝႃႈတေဝူၼ်ႉတေႁဵတ်းတေသၢင်ႈသင်ၵေႃႈ မၼ်းၶႂ်ႈႁဵတ်းသင် ဝူၼ်ႉသင်ၵေႃႈ ဢမ်ႇပေႃးဢွၵ်ႇယဝ်ႉ ႁဵတ်းၼႆဢေႃႈ။ ၵိၼ်ၼမ် ဢမ်ႇၼၼ်ၵေႃႈ ၵိၼ်ဢေႇၼႃႇပူၼ်ႉတီႈၶႃႈ။ ထႅင်ႈၶေႃႈၼိုင်ႈၼႆႉၵေႃႈ ဢမ်ႇပေႃးမီးလွင်ႈပၵ်းၸႂ်ႁဵတ်းသင်လႆႈတႄႉတႄႉ ႁဵတ်းၼႆၶႃႈၼႃႇ။ မိူၼ်ၼင်ႇမၢင်ၵေႃႉၼႆႉ ပိူၼ်ႈတေၾူဝ်းၵတ်ႉဝႃႈ ႁဝ်းသူၼ်ၸႂ်ဢၼ်ၼႆႉ ႁဝ်းၶႂ်ႈႁဵတ်းဢၼ်ၼႆႉ ပိူၼ်ႈၵေႃႈတေႁဵတ်းၵႂႃႇၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းတီႈဢၼ်ၸပ်းဝႆႉတၢင်းပဵၼ်တႄႉၵေႃႈၼႆ ၶဝ်တေဢမ်ႇပၵ်းၸႂ်လႆႈဢီႈသင်ၵႃႈႁိုဝ်ၼႆၶႃႈၼေႃႈ။ ထႅင်ႈတွၼ်ႈၼိုင်ႈၵေႃႈ ၶဝ်တေႁူႉသိုၵ်းဝႃႈ ဢမ်ႇၸၢင်ႈၽၢၼ်ႇပူၼ်ႉလႄႈၶၢမ်ႈပူၼ်ႉလွင်ႈတုၵ်ႉၶ လွင်ႈသုၵ်ႉသၵ်ႉ ၼႂ်းၽဝၸၢတ်ႈပၢၼ်ၵႂႃႇလႆႈၼႆ ၶဝ်တေဝူၼ်ႉႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN တၢင်ႇဝႆႉၼႆၶႃႈ။ ၵူၼ်းႁဝ်းၶႃႈၼႆႉ လွင်ႈတၢင်းတူၵ်း လွင်ႈဝူၼ်ႉၼမ်ၶမ်ၸႂ် ဢၼ်ဝႃႈၼႆႉ ၽူႈလႂ်ၽႂ်ၵေႃႈမီးၵၼ်မူတ်းၶႃႈၼေႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ။ ၵူၺ်းၵႃႈဝႃႈ မၼ်းယူႇတီႈဝႃႈ ႁဝ်းတေဝႆႉဝၢင်းၸႂ် ၸိူင်ႉၼႆၼၼ်ႉၵူၺ်းၼႆၶႃႈၼေႃႈ။ မိူင်းၵူၼ်းၼႆႉ ၵူၼ်းတီႈပိူၼ်ႈၵျေႃႇလိူဝ်ႁဝ်းၵေႃႈမီး တုၵ်ႉၶလိူဝ်ႁဝ်းၵေႃႈမီးၼႆၶႃႈ။ ၵွပ်ႈၼၼ်လႄႈ ဝႆႉၸႂ်လီလီႁေၼႆၶႃႈၼေႃႈ တေႃႇသူႈၽဝၸၢတ်ႈပၢၼ်ၵႂႃႇၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။